မႂ်ႇသုင်ၶႃႈ။ မိူဝ်ႈၼႆႉ ထုၵ်ႇယၢမ်းၶၢဝ်ႇထႅင်ႈ ၼႂ်းၶျွင်ႈဢွင်ႇၽူႈလူၶႃႈၼေႃႈ။ ႁိုင်ယဝ်ႉၶႃႈၼေႃႈ တီႈဝႃႈ ဢမ်ႇလႆႈလူင်းၶလိပ်ႉလူင်းသင် ၵွပ်ႈပိူဝ်ႈဝႃႈ ဢမ်ႇပေႃးမီးၶၢဝ်းယၢမ်းၶႃႈၼေႃႈ။ မိူဝ်ႈၼႆႉၶႃႈ ဢဝ်ၶၢဝ်းယၢမ်းလီသေ တေမႃးႁဵတ်းၼႄ ဢူၺ်းၵေႃႉၶဝ် လွင်ႈဢၼ်ႁဝ်းတၵ်ႉလၢတ်ႈတေႃႇၵၼ် ၼႂ်းၾဵတ်ႉ ၼႂ်းလၢႆး မၼ်းတေပဵၼ်ၵၢၼ်တွပ်ႇၵၢၼ်သင် ၸိူဝ်းၼႆႉ ၸႂ်ႉၵႂႃႇၶႃႈၼေႃႈ။ ၽွင်းမိူဝ်ႈႁဝ်းလၢတ်ႈသူင်ႇသဵင်ၵၼ်ၼၼ်ႉ ၼင်ႇႁိုဝ်တေႁဵတ်းႁႂ်ႈမၼ်းၽိမ်းတူဝ်လိၵ်ႈဢွၵ်ႇမႃးၸွမ်းသဵင်လၢတ်ႈႁဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ တေပဵၼ်ၽႃႇသႃႇထႆးၶႃႈၼေႃႈ။ ဢေႃႈၶႃႈ ၽႃႇသႃႇထႆးၶႃႈ။ လူၺ်ႈၶိူင်ႈၶႃႈ ဢၼ်တေမႃးၸၢမ်းႁဵတ်းၼႄ ဢူၺ်းၵေႃႉၶဝ်တႄႉ ပဵၼ် ႁူဝ်ႇဝေႇ Y9 ပီ 2018 ၶႃႈၼေႃႈ။ မၢင်ၶိူင်ႈၵေႃႈ တေလႆႈယူႇၶႃႈၼေႃႈ။ မၼ်းၵူၺ်းၵႃႈ လၢႆးလၢႆးသင် မၼ်းတေဢမ်ႇပေႃးမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ၼႆႉတေပဵၼ် ႁူဝ်ႇဝေႇၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၶၼ်ႈတွၼ်ႈမၼ်း တေႁဵတ်းၶႃႈၼႆ ႁဝ်းၶႃႈၵႂႃႇတီႈၼႂ်းမၢၵ်ႇလေႃႉၶႃႈၼေႃႈ။ မၢၵ်ႇလေႃႉၼႆႉၶႃႈ ၼႆႉၶႃႈ ဢႅပ်ႉမၢၵ်ႇလေႃႉၶႃႈ။ ၶဝ်ႈမႃးၼႆႉပုပ်ႉ ႁဝ်း ဢူဝ်ႇၶေႇ လိူၼ်ႈၶိုၼ်ႈတၢင်းၼိူဝ်သုတ်းသုတ်းၶႃႈ။ လိူၼ်ႈၶိုၼ်ႈတၢင်းၼိူဝ်သုတ်းသုတ်း ယဝ်ႉမႃးဢဝ်တၢင်းတႂ်ႈၶႃႈၼေႃႈ တီႈဝႃႈ ရပူပ်ႇၼႆႉၶႃႈၼေႃႈ။ ၼႆႉ ရပူပ်ႇၶႃႈ။ ၶဝ်ႈမႃးၼႂ်းရပူပ်ႇပုပ်ႉ ၵမ်းၶႃႈ ၼႆႉၶႃႈ ၶဝ်ႈမႃးရပူပ်ႇ ၼႆႉၶႃႈၼေႃႈ မႃးၼႆႉၶႃႈ။ ၽႃႇသႃႇလႂ်ပဵၼ်ၽိမ်းၼႆႉၶႃႈၼေႃႈ။ ဢူဝ်ႇၶေႇ ဢေႃႈၶႃႈ ၵမ်းၼႆႉႁဝ်းမႃးတီႈဝႃႈ ၵူးၵိူဝ်ႇ ၽိမ်းတူၺ်းသဵင်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ မိူဝ်ႈလဵဝ်မၼ်းပႆႇတိၵ်ႉဝႆႉၶႃႈၼေႃႈ။ ႁဝ်းတေလႆႈပဵၼ်မၢႆမၢၼ်ႇၶႃႈၼေႃႈ မၢႆမၢၼ်ႇၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ၼဵၵ်းထုၵ်ႇၵွၼ်ႇၶႃႈ။ ဢေႃႈၶႃႈ ပေႃးၼဵၵ်းပၼ်တီႈၼႆႈ မၼ်းတေလဵင်ႉၶိုၼ်ႈမႃးတူဝ်ၼႆႉၶႃႈ။ ႁဝ်းၶႃႈၼဵၵ်းပၼ်တူၵ်းလူင်းၶႃႈ ၶႂႃၶႃႈၼေႃႈ တူၵ်းလူင်း။ ႁဵၼ်းၵဝ်ၶႅမ်ႉယဝ်ႉၶႃႈ ဢွၵ်ႇၵႂႃႇၶႃႈ ဢွၵ်ႇၵႂႃႇ ဢွၵ်ႇၵႂႃႇၶႃႈ။ ၵမ်းၼႆႉ ႁဝ်းမႃးလွင်းတႅမ်ႈ လၢတ်ႈတူၺ်းၶႃႈၼေႃႈ။ ဢဝ်မႃးလွင်းလၢတ်ႈတူၺ်းၶႃႈ။ ဢဝ်ၸၢမ်းလၢတ်ႈတူၺ်းၼႆႉၶႃႈၼေႃႈ။ ၸၢမ်းလၢတ်ႈတူၺ်းတူဝ်ၼႆႉၶႃႈၼေႃႈ။ ၼဵၵ်းတီႈႁဝ်းတေတႅမ်ႈလိၵ်ႈၼႆႉၶႃႈ။ ၼဵၵ်းၶႂ်ႈပုပ်ႉ တေၶိုၼ်ႈမႃးၼႆႉၶႃႈ။ ၼဵၵ်းတီႈတႅမ်ႈလိၵ်ႈၶႃႈ။ ယဝ်ႉၵေႃႈ ၸွင်ႇဢူၺ်းၵေႃႉၶဝ်တေႁၼ်ၽၢႆႇၶႂႃတၢင်းတႂ်ႈသုတ်းသုတ်းၶႃႈၼေႃႈ။ ၸဵင်ႇၽၢႆႇၶႂႃၶႃႈ တီႈပဵၼ်ႁွင်ႈထၢင်ႇလွၵ်းမိုဝ်းၼႆႉၶႃႈ။ ၵေႃႈဝႃႈၶႃႈ တႅမ်ႈလိၵ်ႈ ဝူင်းပၼ်လႆႈၶႃႈၼေႃႈ။ ဢေႃႈၶႃႈ ၾၢင်ႉတူၺ်း ဢၼ်ပဵၼ်ၸဵင်ႇၽၢႆႇၶႂႃတၢင်းတႂ်ႈသုတ်းသုတ်းၶႃႈ တီႈပဵၼ်ႁွင်ႈလွၵ်းမိုဝ်းၼႆႉၶႃႈ။ ၼဵၵ်းၵႂႃႇတီႈၶႃႈ ၼဵၵ်းပၼ်ၵမ်းၶႃႈ။ ပုပ်ႉ ၼႆႉၶႃႈ။ ဢေႃႈၶႃႈ ဢဝ်တၢင်းၼိူဝ်သုတ်းသုတ်းၶႃႈ တီႈဝႃႈ ၵူးၵိူဝ်ႇ ၽိမ်းတူၺ်းသဵင်ၼႆႉၶႃႈၼေႃႈ။ ၼဵၵ်းထုၵ်ႇမၼ်းၶႃႈ။ ဢေႃႈၶႃႈ ပေႃးဢွၵ်ႇမႃးတူဝ်ၼႆႉ ႁဝ်းၶႃႈ တႃႇႁဝ်းၶႃႈတေသူင်ႇ တေလၢတ်ႈဢွၵ်ႇသဵင် ယဝ်ႉၵေႃႈ ႁႂ်ႈလိၵ်ႈမၼ်းတႅမ်ႈၸွမ်းၼၼ်ႉ ႁဝ်းၶႃႈၼဵၵ်းပၼ်တီႈႁၢင်ႈမႅၵ်ႉၼႆႉၶႃႈၼေႃႈ ႁၢင်ႈမႅၵ်ႉမႆႉၶႃႈၼေႃႈ။ ၵေႃႈသင်ဝႃႈ ဢူၺ်းၵေႃႉၶဝ်ၵေႃႈလႆႈ ၸၢမ်းႁဵတ်းတူၺ်းယဝ်ႉၼႆၵေႃႈ ၼဵၵ်းပၼ်ၵမ်း ပေႃးဢွၵ်ႇမႃးသီၶဵဝ်ၼႆႉ ၼႆႉၶႃႈ ၼႆႉၶႃႈ တွင်းဢၼ်ၶႃႈ ၵေႃႈလၢတ်ႈၶႃႈ ၵေႃႈလၢတ်ႈပဵၼ် တေလၢတ်ႈပဵၼ်ၽႃႇသႃႇထႆးၶႃႈၼႃႇ ၼၼ်ႉၵေႃႈ မၼ်းတေပဵၼ်ၶဵၼ်ပၼ်လိၵ်ႈထႆးၸွမ်းၶႃႈၼႃႇ ဢေႃႈၶႃႈ။ ဢူဝ်ႇၶေႇ ဢၼ်ၼၼ်ႉၵေႃႈမီးၼႃႇ။